သဵၼ်ႈတၢင်း ပေႃးၵႂႃႇသိုဝ်ႈသိုဝ်ႈ ၵႂႃႇဝတ်ႉသၢႆမိူင်း လဵဝ်ႉသၢႆႉ တီႈမႃႉဝိၼ် သႅင်ၶမ်း ယဝ်ႉၵေႃႈ သဵၼ်ႈတၢင်းပုင်ႇလူဝ်ႉ ယဝ်ႉၵေႃႈ သိုပ်ႇမႃးသိုဝ်ႈသိုဝ်ႈ မႃးတိၵ်းတိၵ်းၼေႃႈ သိုပ်ႇမႃးသိုဝ်ႈသိုဝ်ႈ ယဝ်ႉၵေႃႈ တေထိုင်တီႈ ၸမ်ႁူင်းႁဵၼ်း ၼႃးၼႃးၶျၢတ်ႈ တႃႈၶီႈလဵၵ်းၼေႃႈ။ ဢၼ်ၼႆႉ ႁူင်းႁဵၼ်း ၼႃးၼႃးၶျၢတ်ႈ တႃႈၶီႈလဵၵ်း ဢၼ်ၼႆႉၵေႃႈ သိုပ်ႇမႃးသိုဝ်ႈသိုဝ်ႈ ႁူင်းႁဵၼ်း ၼႃးၼႃးၶျၢတ်ႈ တႃႈၶီႈလဵၵ်း ပေႃးယဝ်ႉၵေႃႈ မၼ်းတေမႃးထႅင်ႈ မၼ်းတေမီးသၢမ်ယႅၵ်ႈၼေႃႈ ၵႂႃႇ ပေႃးလဵဝ်ႉၵႂႃႇ ၵႂႃႇတၢင်းဝဵင်းၵႅဝ်ႈႁူင်ပၢၼ်း မႃးသိုဝ်ႈသိုဝ်ႈ တီႈဢၼ်သႂ်ႇၾႆးတၢင်းၶႂႃမိုဝ်း ဢဝ်မၢၵ်ႇႁိၼ်ၵွင်ဝႆႉပၢႆးသၢႆႉ မႃးၺႃးတီႈပၢႆႉပုင်ႇလူဝ်ႉ ပေႃးၵႂႃႇတၢင်းသၢႆႉၼႆႉ တေပဵၼ်ၸဵတ်ႉထီးယူဝ်း ဢၼ်ၼႆႉမႃးသိုဝ်ႈသိုဝ်ႈ မႃးတီႈလွႆသထုင်ႇ ယဝ်ႉၵေႃႈတေမီးပမ်ႉၼမ်ႉမၼ်းသတူင်ႇသီႇပမ်ႉ ၼႆႉၵေႃႈပဵၼ်ၼႃႈဝတ်ႉပုင်ႇလူဝ်ႉၼႃႇ ယဝ်ႉၵေႃႈသိုပ်ႇမႃးသိုဝ်ႈသိုဝ်ႈ ယႃႇပေလဵဝ်ႉတၢင်းလႂ်ၼႆႉ ပူၼ်ႉၶဝ်ႈမႃးၼႂ်းဝၢၼ်ႈလွႆသထုင်ႇ ပေႃးလဵဝ်ႉသၢႆႉၼႆႉ မၼ်းတေပဵၼ်သူၺ်ႇပူႇတီႇ ဢၼ်ၼႆႉၵေႃႈသိုပ်ႇၶိုၼ်ႈမႃးသိုဝ်ႈသိုဝ်ႈ ဢၼ်ၼၼ်ႉပဵၼ်လွႆသထုင်ႇ ယဝ်ႉၵေႃႈမႃးသိုဝ်ႈသိုဝ်ႈတိၵ်းတိၵ်း ယဝ်ႉၵေႃႈတေမႃးထူပ်းၺႃးၵဵတ်ႉ မူႇသိူဝ်းၼေႃႈ ၵဵတ်ႉပူႇတူႇသိၵ်ႉ ၵႂႃႇတၢင်းမိူင်းႁႆးၼၼ်ႉ ဢၼ်ၼႆႉၵေႃႈသိုပ်ႇၶိုၼ်ႈမႃးသိုဝ်ႈသိုဝ်ႈ ပဵၼ်သဵၼ်ႈတၢင်းတႃႇတေၵႂႃႇမိူင်းႁႆးၼေႃႈ ဢၼ်ၼႆႉသိုပ်ႇႁေႃႈမႃးတိၵ်းတိၵ်း ဢၼ်ၼႆႉၵေႃႈ ပေႃးၶၢဝ်းၽူၼ်တႄႉၵေႃႈ ၽူၼ်ၼမ်ႉမၼ်းတေ ၵူမ်ႇမၼ်းတေမီးဢိတ်းၼိုင်ႈၵူၺ်း သဵၼ်ႈတၢင်းၼႆႉၵေႃႈ လီပၢႆးၼမ်ယဝ်ႉ။ ဢၼ်ၼႆႉၵေႃႈ သမ်ႉၶိုၼ်းသိုပ်ႇမႃးတီႈ မီးတီႈမႃႉဝိၼ် ဢၼ်ႁဵတ်းၽိရမိတ်ႉ ယဝ်ႉၵေႃႈ သဵင်ႇယေႇၵၢၼ်ႇၼေႃႈ ၼွင်သဵင်ႇယေႇၵၢၼ်ႇ ယူႇၸမ်တီႈၼၼ်ႈ။ ဢၼ်ၼႆႉၵေႃႈ ၵႂႃႇသိုဝ်ႈသိုဝ်ႈ တေမႃးတီႈ ႁွတ်ႈထိုင်တီႈ တပိၼ်ႇသူၺ်ႇထီး ၵႂႃႇသိုဝ်ႈသိုဝ်ႈၵေႃႈ ပဵၼ်မိူင်းႁႆး တၢင်းၶႂႃမိုဝ်းၼႆႉ ပဵၼ်တပိၼ်ႇသူၺ်ႇထီး ယဝ်ႉၵေႃႈ လဵဝ်ႉသၢႆႉၶဝ်ႈမႃးၼႆႉ တေမီးပၢႆႉဝႃႈ ဝတ်ႉဢၼတ်ႉတႃႉၼေႃႈ လိၵ်ႈၶိုၼ် လိၵ်ႈတႆး လိၵ်ႈထႆး လိၵ်ႈမၢၼ်ႈ ယဝ်ႉၵေႃႈမႃး ယဝ်ႉၵေႃႈလဵဝ်ႉၵႂႃႇ ယဝ်ႉၵေႃႈသိုပ်ႇၶီႇမႃးတိၵ်းတိၵ်း ယဝ်ႉတေႁၼ်ၽြႃးဝႆႉၼေႃႈ။ ယဝ်ႉၵေႃႈ ၶိုၼ်းသိုပ်ႇၶဝ်ႈမႃးတိၵ်းတိၵ်း ယဝ်ႉၶဝ်ႈမႃးၼႂ်းၽၵ်းတူ ယဝ်ႉၵေႃႈ တေမီးပၢႆႉဝႆႉ ယဝ်ႉၵေႃႈ ၶိုၼ်ႈမႃးတၢင်းၼိူဝ်ထႅင်ႈ။ ပေႃးမႃးသိုဝ်ႈသိုဝ်ႈယဝ်ႉၼႆၵေႃႈ ဢၼ်ၼႆႉၵေႃႈ ပဵၼ်ဢွင်ႈတီႈဝတ်ႉသဵင်ႈသဵင်ႈၼေႃႈ။ ယဝ်ႉၵေႃႈ လဵဝ်ႉၵႂႃႇ ယဝ်ႉၵေႃႈ ၶိုၼ်းသိုပ်ႇၶိုၼ်ႈမႃး သိုဝ်ႈသိုဝ်ႈထႅင်ႈၼႆႉ တၢင်းၼိူဝ်ၵၢင်ၶူင်ၼႆႉ တေမီးတီႈသုၶိၼ်းၼေႃႈ။ ယဝ်ႉၵေႃႈ ဢၼ်ၼၼ်ႉ သီလိူင်လိူင်ၼၼ်ႉ ပဵၼ်တီႈလိုဝ်ႈသဝ်း ၸဝ်ႈသြႃႇၼင်ႈၸွင်း။ ယဝ်ႉၵေႃႈ ၶိုၼ်းသိုပ်ႇလူင်းမႃးတၢင်းတႂ်ႈၼႆႉ ဢၼ်တီႈပဵၼ်လိူင်ၶဵဝ်လႅင်ၼႆႉ ဢၼ်ၼႆႉပဵၼ်ထမ်ႇမယုင်ႇဝိႁၢၼ် တီႈဢၼ်တီႈၼင်ႈတြႃးၼေႃႈ တီႈၶဝ်ႈၵူၼ်းမွၵ်ႈ 100 200 သေၼႆႉ ဢၼ်ၼႆႉၵေႃႈပဵၼ် ဢသေႃးၵထမ်ႇမရႃႇၸႃႇၼေႃႈ ပဵၼ်သဝ်ဢသေႃးၵထမ်ႇမရႃႇၸႃႇ မႃးတၢင်းလင်ၼႆႉၵေႃႈလႆႈယူႇၼႆႉ။ ပေႃးလူင်းမႃးၼႆႉ တေမီးတီႈဢၼ် တႃႇသင်ႇၶႃႇလႄႈ ယေႃးၵီႇၸၢႆးၶဝ်ၼွၼ်းတၢင်းၼိူဝ်ၼႆႉၼေႃႈ မီးသွင်ႁွင်ႈ ယဝ်ႉၵေႃႈ သႃလႃးယၢဝ်း ဢၼ်ၼႆႉၵေႃႈပဵၼ်တၢင်းၼိူဝ်။ ဢၼ်ၼႆႉ ပေႃးၶိုၼ်းသိုပ်ႇလူင်းမႃး ဢၼ်တီႈၼႆႈမီးယူႇႁႃႈႁွင်ႈ ပဵၼ်တႃႇယေႃးၵီႇယိင်းၶဝ်ၼွၼ်း ယဝ်ႉၵေႃႈ သွင်ႁွင်ႈတၢင်းပုၼ်ႉၼႆႉ ပဵၼ်မႄႈၶၢဝ်ၶဝ်ယူႇ။ ဢၼ်ၼႆႉ ႁူင်းသီႇၸၼ်ႉ ၵႃႈႁႃႁဵတ်းမႂ်ႇယူႇၼေႃႈ။ ဢၼ်ၼႆႉၵေႃႈ ၶိုၼ်းသိုပ်ႇလူင်းမႃး တီႈတီႈၼႆႈ တေမႃးတီႈၽင်ႇၼွင် တႃႇဢၼ်တီႈယေႃးၵီႇႁဝ်းၶဝ် တေလႆႈမႃး ပေႃးၼင်ႈတြႃးယဝ်ႉ ပေႃးထိုင်ၶိင်ႇၶႃႈၶၢဝ်းယၢမ်း ၵၢင်ၼႂ်ၸဝ်ႉ 6 မူင်းၼႆႉၵေႃႈ တေတွႆႇႁိင်ဢဝ်လူင်းမႃးၵိၼ် ၶဝ်ႈၽၵ်းသွမ်း တီႈႁူင်းသွမ်းၼေႃႈ ဢၼ်သွင်ၸၼ်ႉၶၢဝ်ၶၢဝ်ၼၼ်ႉ။ ဢၼ်ၼႆႉပဵၼ်ဢွင်ႈတီႈ တႃႇတေမႃးသုင်းသွမ်း တႃႇတေႁဵတ်းမိုဝ်း ၵၢပ်ႈၶဝ်ႈသွမ်းၽၵ်းသွမ်း။ ဢၼ်ၼႆႉပဵၼ်ၼွင်ၶဵဝ်ၼေႃႈ။ ဢၼ်ၼႆႉၵေႃႈ တႃႇသင်ႇၶႃႇယူႇတၢင်းၼႂ်းၼေႃႈ တႃႇတေသုင်းသွမ်းၵၢပ်ႈသွမ်း။ ဢၼ်ၼႆႉပဵၼ်ၼွင်ၶဵဝ် တီႈဝတ်ႉဢၼတ်ႉတၼေႃႈ။ သင်ဝႃႈတၵႃႇႁဝ်းၶဝ်လႄႈ ၽူႈသူၼ်ၸႂ်ၼႂ်းၵၢၼ်ၵျၢင်ႉတိုဝ်းၵမ်တြႃး ၼႆႉၵေႃႈ ၶဝ်ႈမႃး ၶႂ်ႈမႃးႁဵပ်ႇႁဵၼ်း ၼႂ်းၵၢၼ်ၵျၢင်ႉတိုဝ်းတြႃး တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်းၼႆႉၵေႃႈ ႁူမ်ၸူမ်းႁပ်ႉတွၼ်ႈ ၽူႈလီၵူၼ်းမျၢတ်ႈၶဝ် ၵူႈတီႈၵူႈတၢင်းယူႇ။ ယိၼ်းလီႁပ်ႉတွၼ်ႈ မႂ်ႇသုင်။